ႁူၺ်း သူမီးယွႆးၵေႃႉၶူဝ်ႁေလႃႇၼႆႉ။ ဢွၼ်လႄႇၼႂ်းဝဵင်းမၼ်းတလေး ၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈ။ သုၼ်ႇတူဝ်ၶႃႈၵေႃႈ လႆႈလႄႇၼႂ်းဝဵင်းဢၼ်ၼႆႉ ပွၵ်ႈဢွၼ်တၢင်းသုတ်းမိူၼ်ၵၼ်။ ထႅမ်ႁႅင်းၵူၼ်းသေၵေႃႈ တေၶိုၼ်းဢွၵ်ႇၶၢဝ်းတၢင်း။ ဢၼ်ၼႆႉ မိူဝ်ႈတႄႇမၼ်းၶႃႈႁၼ်ယဝ်ႉၵေႃႈ မၼ်းပႅၵ်ႇပိူင်ႈၶႃႈဝႃႈ ပဵၼ်ဢီႈသင်ၼႆၼႆ။ ဢၢႆႈၵျွင်းဝႃႈ ၶဝ်ႁူမ်ႇဝႆႉပၼ် ယႃႇပေႁႂ်ႈၵွပ်ႇသႅင်ၵႄႇလိူတ်ႇၼႆၶႃႈဝႃႈၼႆ။ ပဵၼ်လွင်ႈႁပ်ႉတွၼ်ႈလီမဵဝ်းၼိုင်ႈ။ ပေႃးႁဝ်းၶႂ်ႈလႄႇၼႆ ႁဝ်းၵေႃႈလၢတ်ႈၼႄၸဝ်ႈၶွင်ႁူင်းလိုဝ်ႈသဝ်းဝႃႈ ႁႂ်ႈႁႃပၼ်ၵူၼ်းဢွၼ်ႁဝ်းလႄႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢွၼ်လႄႇတင်းဝၼ်းၼႆႉ တေပဵၼ် 30,000 ငိုၼ်းမၢၼ်ႈၶႃႈ။ ၼႂ်းဝဵင်းမၼ်းတလေးၼႆႉ ၵွင်းမူးၼမ်ပေၸႂ်။ သုၼ်ႇတူဝ်ၶႃႈတႄႉၵေႃႈ ၵွင်းမူးသီၶၢဝ်လႄႈတင်းၵွင်းမူးသီၶမ်းၼႆႉ ဝူၼ်ႉဝႃႈၶႃႈတိူဝ်းလႆႈၸႂ်ၵွင်းမူးသီၶၢဝ် တူၺ်းယဝ်ႉမၼ်းၵတ်းယဵၼ်ၸႂ်လီ။ ၼႂ်းၵိဝ်ႇဝဵင်းဢၼ်ပီႈၼွင်ႉၶဝ်ႁၼ်ယူႇၼႆႉၼႆႉ တေပဵၼ်လၢၼ်ႉ တေပဵၼ်သႅင်ႇ တီႈဢၼ်ပိူၼ်ႈသွၼ်းႁုၼ်ႇႁၢင်ႈၽြႃးပဵၼ်ၸဝ်ႈတင်းထႅဝ်ယဝ်ႉၶႃႈဢေႃႈၼႆႉ။ ၶႃႈဝႃႈ မၢင်မဵဝ်းၼႆႉ ပေႃးမၼ်းၼမ်ပူၼ်ႉတီႈၼႆႉ မၼ်းပဵၼ်ႁိုဝ်ဝႆႉဢမ်ႇႁူႉၼေႃႈ။ တေၶိုၼ်းဢွၼ်ဢဝ်ပီႈၼွင်ႉၶဝ်ၵႂႃႇလႄႇတီႈၶူဝ်ဢုပဵမ်ႇၶႃႈ။ သဵၼ်ႈတၢင်းၵႂႃႇမၼ်းၵေႃႈ ပေႃးပၢင်ႇပၢင်ႇပဵင်းပဵင်းလူင်ဝႆႉ။ တီႈမၼ်းတလေးၼႆႉ လႅတ်ႇၵေႃႈႁႅင်းလီၼႃႇၶႃႈ။ ၶူဝ်ဢုပဵမ်ႇၼႆႉ ၵႆႉၵႆႉယၢမ်ႈငိၼ်းၼႃႇ။ ဢၼ်ၼႆႉၵေႃႈ တေပဵၼ်တီႈၵႂႃႇၸူးၶူဝ်ၶႃႈဢေႃႈ။ ပိူၼ်ႈတေၶၢႆၶူဝ်ဝႆႉ ၵူႈၵူႈသႅၼ်း။ ၸဵမ်ဢဝ်ၶိူင်ႈၵိၵ်းၵိၵ်းၵွၵ်းၵွၵ်း ဝႃႈၸိူင်ႉၼႆ ၼမ်ၼႃႇၶႃႈ။ ဢွမ်မွင်းမႆႉ ဝႃႈၸိူင်ႉၼႆ လႄႈသင်ႁႃႉၼႆ မႃးယိပ်းတူၺ်းၵွၵ်းဢွၼ်ႇ။ တႃႇတေပဵၼ်ၶူဝ်းၽၢၵ်ႇ ဝႃႈၸိူင်ႉၼႆလႄႈၼႆ မႃးလိူၵ်ႈတူၺ်းဢၼ်ပၵ်းၶူၼ်ႁူဝ် တိပ်းတိပ်းတွပ်းတွပ်း ဢၼ်ၸိူင်ႉၼႆ ၼမ်ဝႃႈၼမ်။ ဢၼ်ၼႆႉတေပဵၼ်ၶႅပ်းပၼ်းသီ ဢၼ်ၶဝ်တမ်းဝႆႉၼႂ်းလၢၼ်ႉ။ မႃးလႄႇတီႈၼႆႈ တေဢမ်ႇမီးၵႃႈသိုဝ်ႉၶဝ်ႈၶႃႈၼႃႇ။ လႅတ်ႇၵႄႈမႆႈၵျၢမ်းဝႃႈၵျၢမ်း။ ၶႃႈၵေႃႈတင်ႈၸႂ်ၼုင်ႈသိူဝ်ႈၶႅၼ်ပွတ်းႁေလႄႇဢဝ် တင်းၶီႇသႅင်ႇၵႄႇႁေတႄႉ လဝ်းထူၼ်ႈ တေပဵၼ်ႁိုဝ်လူင်ဝႆႉဢၼ်ၼေႃႈ။ တေႃႈဢင်းၵိတ်ႉၶဝ်တင်းတင်ႈၸႂ်တၢၵ်ႇလႅတ်ႇဢဝ်။ ဢၼ်ၼႆႉၵေႃႈတေပဵၼ်ၶူဝ်ဢုပဵမ်ႇယဝ်ႉၶႃႈဢေႃႈ။ မႃးလႄႇႁင်းၵူၺ်းၵေႃႈ ထၢႆႇၵမ်ႈမၼ်းၺႃး။ တၢင်းယၢဝ်းၶူဝ်ၼႆႉတႄႉၵေႃႈ တေမီးၵႃႈႁိုဝ်တႄႉဢမ်ႇႁူႉ။ တွၼ်ႈတႃႇၶႃႈတႄႉ ပႆၶဝ်ႈမႃးဢိတ်းၼိုင်ႈၵူၺ်းၵေႃႈ ဢမ်ႇသိုပ်ႇပႆၶဝ်ႈၵႂႃႇထႅင်ႈယဝ်ႉ။ ၼူၵ်ႉဢွၼ်ႇဢၼ်ပိူၼ်ႈမႃးဝၢင်းၶၢႆ တွၼ်ႈတႃႇပိူၼ်ႈတေၶႂ်ႈပွႆႇ။ ၵူၺ်းၵႃႈၶႃႈဝႃႈ သိုဝ်ႉပွႆႇၵေႃႈ ၶဝ်တေၶိုၼ်းၵႂႃႇၺွပ်းမႃးၶိုၼ်းၼႄႉၼွၼ်းၼႃႇဝႃႈ။ ပေႃးၶၢဝ်းႁိုဝ်တႄႉၵေႃႈ ၼမ်ႉတေၶိုၼ်ႈမႃးၼမ်ႁႂ်ႈတႄႉၵေႃႈ တေပဵၼ်မဵဝ်းၼိုင်ႈယူႇ။ ပဵၼ်ၽၵ်းတူပ်းလၢႆလၢႆ။ မႆႉပႅၼ်ႈမၼ်းၼႆႉ ၶႃႈၸႂ်ၵႅၼ်ႇၼႃႇ ၶႃႈၵေႃႈၾူင်းတူၵ်းၵႂႃႇတၢင်းတႂ်ႈမၼ်း။ မိူဝ်ႈတႄႇၼႆႉ ၶႃႈဝႃႈၶႃႈဢမ်ႇၶႂ်ႈၵိၼ်ၼႆ ၸဝ်ႈဝႃႈႁႂ်ႈၸိမ်းၼႆ ၽိူဝ်ႇၸိမ်းယဝ်ႉဢႃႈ မၼ်းၵေႃႈၶႂ်ႈဝၢၼ်ဝႆႉ။ ပဵၼ်ၶဝ်ႈမုၼ်းမူၺ်မၢၵ်ႇဢုၼ်ၶႃႈ။ တေၶိုၼ်းပွၵ်ႈၵႂႃႇလႄႇထႅင်ႈတၢင်းၼိုင်ႈ။ ၵိဝ်ႇဝဵင်းဢၼ်ၼႆႉသမ်ႉ တေပဵၼ်တီႈပိူၼ်ႈႁဵတ်းၶႅပ်းတိၼ်ၼႆၶႃႈၼႄႇ။ ပဵၼ်ၶႅပ်းတိၼ်ၼင် ၸိူင်ႉၼင်ႇႁဝ်းယၢမ်ႈၶၢႆၼၼ်ႉ။ ၶႃႈတိုၵ်ႉယၢမ်ႈႁၼ်ပိူၼ်ႈႁဵတ်း ပဵၼ်ပွၵ်ႈဢွၼ်တၢင်းသုတ်း။ တၢင်းမေႃၽႂ်တၢင်းမေႃမၼ်းတႄႉလႃႈ။ ပိင်ႇၺႃႇၽႂ်လဵင်ႉၸႂ်မၼ်း သႂ်ႇလဵၵ်းမၢၵ်ႇဢီႇၼႃးဢွၼ်ႇ ၸိူင်ႉၼႆသေၶႃႈၼႄႇ။ ဢၼ်ၼႆႉသမ်ႉ တေပဵၼ်ၼင်လေႃႇပႃႇၼႆၶႃႈ။ ယွၼ်ႉတူၼ်ႈယၢင်ၸိူဝ်းၼႆႉလႄႈ မၢင်ၸိူဝ်းတႄႉ လႆႈသုမ်းတီႈလိၼ်ၵႂႃႇပဵၼ်ႁူဝ်ႁဵင်တိုင်ႇမၼ်းၶႃႈၼႄႇ။ ၺႃးပိူၼ်ႈသိမ်းႁေၵေႃႈ ဢဝ်ၶၢႆပၼ်လၢဝ်းဝၼ်း။ တေၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ။ လႅတ်ႇၼႆႉတႄႉ မႆႈသမ်ႉပေႃးတုင်ႉယႅပ်ႉယႅပ်ႉယဝ်ႉ။ ၼိုင်ႈဝၼ်းၼႆႉ တေတၼ်းလႄႇၸွတ်ႇလႆႈမွၵ်ႈၵႃႈႁိုဝ်။ ဢၼ်ႁၼ်ယူႇၼၼ်ႉ တေပဵၼ်လွႆမၼ်းတလေးၼႆၶႃႈၼၼ်ႉ။ ၵူၺ်းၼႃႇ မၢင်တီႈၶႃႈၶၢၼ်ႉၶဝ်ႈ ပေႃးဢဝ်ယၢမ်ႈမုင်ႈႁၼ်ယၢမ်ႈႁၼ်ႁေၵေႃႈယဝ်ႉဢႃႈ။ ၵူဝ်ဢမ်ႇတၼ်းလႄႇၸွတ်ႇ ၸမ်ၶမ်ႈမႃးလွႆးလွႆးယဝ်ႉ။ တေၶိုၼ်းၵႂႃႇလႄႇတီႈသူၼ်သတ်း။ သူၼ်သတ်းၼႆႉ တေမီးတီႈႁိမ်းလွႆမၼ်းတလေး။ မႃးသိုဝ်ႉဝႆႉတူဝ်မၼ်းယဝ်ႉႁေၵေႃႈ ၶဝ်ႈၶႅမ်ႉလႅပ်ႈ။ မိူဝ်ႈလဵဝ်ၵေႃႈ မႃးထိုင်ဝႆႉတီႈၼႂ်းသူၼ်သတ်းယဝ်ႉၶႃႈ။ ၼၼ်ႉတိုၵ်ႉတေၵႂႃႇထၢမ်ၵႃး တွၼ်ႈတႃႇၶဝ်တေဢွၼ်ႁဝ်းလႄႇ ဝူၼ်းလႄႇၸိူင်ႉၼႆၶႃႈၼႃႇ။ တေထၢမ်တူၺ်းဝႃႈ ၼိုင်ႈလမ်းၵႃႈႁိုဝ်။ ၵႃႈၶဝ်ႈမၼ်းမႃးတႄႉ ၼိုင်ႈၵေႃႉ 2,500 ၼႆၶႃႈ။ ၼိုင်ႈလမ်း 10,000 ၼႆၶႃႈ။ တူၵ်းငိုၼ်းထႆးၵေႃႈ 100 ပၢႆဢိတ်းၶႃႈၼႃႇ။ လႆႈဝႆႉလူတ်ႉမႃးယဝ်ႉၶႃႈ။ ယဝ်ႉၵေႃႈ လူတ်ႉမႃးႁပ်ႉယဝ်ႉၶႃႈ။ ၶႃႈ ဝႃႈ ၼႆႉၶႃႈ တေၶီႇလူတ်ႉႁေၵေႃႈ ၵႂႃႇလႄႇတူၺ်းတီႈၼႂ်းသူၼ်သိူဝ်း။ မိူဝ်ႈဝၼ်းၼၼ်ႉ ၶႃႈယၢမ်ႈမီးပၢႆးဝူၼ်ႉဝႃႈ ၶႃႈၶႂ်ႈပိုတ်ႇသူၼ်သိူဝ်း သူၼ်သတ်း သူၼ်မွၵ်ႇ။ ပေႃးပဵၼ်ၶၢဝ်းႁိုဝ်တႄႉၵေႃႈ တူၼ်ႈမႆႉတေတိူဝ်းၶဵဝ်လီလိူဝ်သေၼႆႉ။ ၼႆႉတေပဵၼ်သၢင်ႇသီႈၶႃႈ။ သၢင်ႇသီႈၼွၼ်း တူဝ်ယႂ်ႇ တူဝ်ယႂ်ႇဢႃႈ တူဝ်မႄႈၶဝ်ဢႃႈ။ ၼွၼ်းဝႆႉဢႃႈၼႆႉ။ ႁႄႇလူဝ်ႇ ႁၢႆး ဢူဝ်း။ တီႈၼႆႈၶဝ်တေၵင်ႈဝႆႉလဵၵ်းၸိူင်ႉၼႆၶႃႈၼႃႇ။ ႁႄႇလူဝ်ႇ ၶႃႈဢမ်ႇယၢမ်ႈႁၼ်တူဝ်တႄႉၸိူင်ႉၼႆႁႄႉပေႃႈ။ တူၺ်းလူး ၼွၼ်းဝႆႉတၢင်းပုၼ်ႉ မီးတူဝ်လဵဝ်ၵူၺ်း။ ၼႆႉၵေႃႈ ၸဝ်ႈၵႃးတေၶိုၼ်းၵိုတ်းပၼ်ႁႂ်ႈၼႆၵေႃႈ ၵႂႃႇတူၺ်းတီႈၶႃႈ။ တေၶိုၼ်းၵႂႃႇတူၺ်းထႅင်ႈတၢင်းတူဝ်။ ၵမ်းၼႆႉ တေၶိုၼ်းၵႂႃႇတူၺ်းသိူဝ်ၼႆၶႃႈၼႃႇ။ ဢူဝ်း သိူဝ်ႁၢင်ႈလီၵျႃႉ ၼႆႉ တူၺ်းလူး ဢဝ် ၼႃႇ ၼႆႉ ႁႄႇလူဝ်ႇ ၼွၼ်း ၼွၼ်း ပဵၼ်သိူဝ် တူၺ်းလူး ဢႃးလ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 ႃး ဢုတ်းဝႃႈဢုတ်း ဢႃးလႃး လီႁၵ်ႉဝၼ်းၼႃႇ ဢေႈ ၼွၼ်း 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 တူၺ်းၵၼ်ၶႃႈလူး။ ႁႄႇလူဝ်ႇ ဢေႃႈ လုမ်းလုၵ်ႉတူၺ်းဝၼ်းဢိတ်း။ ဢူၺ်း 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 သိူဝ်ၼမ်ပႆႇၸႂ်ႈဝႃႈ ၵူၺ်းၵႃႈ ၶဝ်ဢမ်ႇလုၵ်ႉ ၶဝ်ၼွၼ်းဝၼ်း လုၵ်ႉမီးတူဝ်ငၢႆးလိူဝ်ၼၼ်ႉ ၼွၼ်း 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 ဢမ်ႇတူၺ်းၽႂ်တႄႉလူးဢႃႈ။ ၼႆႉ တီႈၼႆႈၼႆႉ ၼွၼ်း ဢမ်ႇတူၺ်းၽႂ်ဢႃႈ ဢမ်ႇလုၵ်ႉတူၺ်းၶႅၵ်ႇဢိတ်းဢႃႈ။ ပဵၼ်ၼူၵ်ႉၶႃယၢဝ်းၶႃႈၼႃႇ တူၺ်းလူး တူဝ်ၶဝ်ယႂ်ႇယႂ်ႇ ၶႃလဵၵ်ႉလဵၵ်ႉၵူၺ်း ဢလူဝ်း တူၺ်းလူးဢႃႈ ၶႃၵူဝ်ၶႃႁၵ်းၼႃႇ တူဝ်ယႂ်ႇၶႃႈ ၶႃၶဝ်လဵၵ်ႉလဵၵ်ႉၵူၺ်း တူၺ်းလူး တူၺ်းလူး မူတ်းမူတ်း ပႃးတင်းမူတ်းၶႃယၢဝ်းၶႃႈ ပႃးတင်းၼူၵ်ႉၶႃယၢဝ်း။ ၵမ်းၼႆႉသမ်ႉ တေၶိုၼ်းၵႂႃႇတူၺ်းငိူၵ်ႈၼႆၶႃႈၼႃႇ။ ၼႆႉၵႃႈယၢမ်ႈႁၼ်ၼေႃႈ ၵႅင်ႈၵၼ်ငိူၵ်ႈတႄႉၼႃႇ။ ၼႆႉၼႆႉ ၼႆႉပဵၼ်ႁၢင်ႈပၼ်ႈမၼ်းဝႆႉၶႃႈၼႃႇ ဢမ်ႇၸႂ်ႈတူဝ်တႄႉၼႆႉတႄႉ။ ဢၼ်တႄႉတေမီးတၢင်းပုၼ်ႉ တေၵၼ်ၼႄ ဝႃႈမိူၼ်ႁိုဝ်။ ဢၼ်ၼႆႉၵေႃႈ တေပဵၼ်ငိူၵ်ႈၶႃႈၼႃႇ ၵႄႈမၼ်းလုၵ်ႉၵႄႈၼွၼ်း ပိူၼ်ႈလၢတ်ႈတေႃႇၵေႃႈ ဢမ်ႇတွပ်ႇၶႃႈၼႆႉ။ ၶႂ်ႈၵဵပ်းပႆၸႂ်ၼႆႉ ၼႆႉတေပဵၼ်ၶွၵ်ႈငိူၵ်ႈ တၢင်းပုၼ်ႉၼႆႉ တေမီးထႅင်ႈ မီးထႅင်ႈႁူဝ်ဢႃႈ။ မီးဢႃႈယဝ်ႉ။ ဢေႃႈ မီးဢႃႈ မီးၼိုင်ႈ။ ၼႆႉ တေပဵၼ်တူဝ်ၼႆႉ ၼႆႉၵေႃႈတေပဵၼ်ငိူၵ်ႈ။ ႁွင်ႉဝႃႈ ၽႅၼ်ႇၼႆၶႃႈၼႃႇ။ တႆးႁဝ်းတေႁွင်ႉဝႃႈႁိုဝ်ၵေႃႈ ဢမ်ႇႁူႉၼႆႉ ၼွၼ်းၼႆႉ။ ႁႄႇလူဝ်ႇ။ ဢူၺ်း မူၼ်ႈတေလႆႈဝႃႈၼႆယဝ်ႉၼႆႉ ၸွၼ်ႈႁႃႉတေႃႇ ဢမ်ႇၸႂ်ႈလူင်။ သိုပ်ႇၵႂႃႇတူၺ်းထႅင်ႈ တေမီးတူဝ်ႁၢင်ႈထႅင်ႈလၢႆလၢႆ။ ႁဝ်းႁတ်းယိပ်းတူၺ်းမီႁႄ ၼႆႉပဵၼ်ႁၢင်ႈပၼ်ႈၵူၺ်းၶႃႈ ဢမ်ႇၸႂ်ႈတူဝ်တႄႉ။ ၼႆႉႁၢင်ႈပၼ်ႈတႄႉ ႁတ်းယိပ်းဢႃႈၼႆႉ။ မီ ၸိုဝ်ႈဝႃႈႁိုဝ်ၵေႃႈဢမ်ႇႁူႉၶႃႈၼႆႉ ၶႃႈဢမ်ႇမေႃလူ ၶႃႈဢမ်ႇမေႃလူဝတ်ႉဝုၼ်ႇၼႆႉၵူၺ်း။ ပလႃႇသီႇ ႁႄႇလူဝ်ႇ တူၺ်းၵၼ်ၼေႃႈ။ ႁႄႇလူဝ်ႇ ဢၼ်ၼႆႉ မီးႁိမဝုၼ်ႇတႃႇၼႆဝႃႈၼႆႉ။ တူၺ်းလူး တူၺ်းလူး လူး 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 လူး။ ဢလၢင်းမၼ်း 1 ဝၼ်း 1 ဝၼ်းၼႆႉ တေၵႂႃႇပဵၼ်ၵႃႈႁိုဝ်ၵေႃႈဢမ်ႇႁူႉၶႃႈ။ ၵူၼ်းလႄႇသမ်ႉဢမ်ႇပေႃးမီး။ တၢင်းၼႆႉတေမီးပႄႉၶႃႈၼႃႇ။ တေပဵၼ်ၸိုဝ်ႈမၼ်းၶႃႈၼႃႇ။ လႅပ်ႈတေပဵၼ်ၽၢၼ်းဢွၼ်ႇၶႃႈၼႆႉ။ တူၺ်းလူး ၶႃႈဢမ်ႇယၢမ်ႈႁၼ်တူဝ်တဵင်ၸမ်ၸမ်ၸိူင်ႉၼႆ ပေႃးဢၢပ်ႈၸႂ်ဢမ်ႇၸႂ် ဝႃႈၽၢၼ်းၼႆႉ။ ဢမ်ႇမီးၶဝ်ၼႃႇ လႅပ်ႈတေလႅပ်ႈမႆႈၼႃႇ တူၺ်းလူး ထူဝ်းသဝ်ႇမႃးႁူတ်းႁူတ်းၼႆႉ။ ဢေႃႈ ၼႆႉပဵၼ် တေႃးသိၵ်ႉၼႆႉ တေလႆႈႁွင်ႉဝႃႈ ပႄႉလွႆၼႆၵူၺ်းၶႃႈ ယွၼ်ႉၼွမ်ႉၸိုဝ်ႈၵေႃႈ တေလႆႈႁွင်ႉၸိူင်ႉႁိုဝ်လႃႇၼႆႉ။ ၵမ်းၼႃႈ တႃႉတႃႉ ဢဝ်ၼႆႉ တႃႉတႃႉ ၵိၼ်ၼႆႉ ဢႃႇလႃႇလႃႇ မၼ်းလႅတ်ႇမႆႈပႆႇၸႃႉ ထူၺ်ႈၸႂ်ပေႃးမႃးႁူတ်းႁူတ်းၼႆႉ ထူဝ်းသဝ်ႇပႆႇၸႃႉၼႆႉ။ ဢူဝ်းႁူဝ်း သႃႇၼိူဝ်ႉၶဝ်ၵေႃႈ ငၢႆႈငၢႆႈမိူၼ်ၵႂၢႆးၼႃႇ။ ဢူၺ်း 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 လၢႆးႁၢင်ႈလီၸႃႉ။ ႁူၺ်း သူမီးယွႆႈၵေႃႉၶူဝ်ႁႄႉလႃႇၼႆႉ။ ၶၢဝ်းႁႅင်ႈ ၶၢဝ်းၽိူဝ်မႆႉထႆႇၽိူဝ်ၼႃႇ တူၺ်းလူး။ သမ်ႉပေႃးပၢင်ႇပလိုဝ်ႉ ပေႃးတူၼ်ႈမႆႉၶိုၼ်းမီးမႂ်ႇမႃးႁႂ်ႈလႆႈႁၢင်ႈလီၶိုၼ်းဢႃႈ။ ဢၼ်ၼႆႉသမ်ႉပဵၼ်မဵၼ်ႈ ၼွၼ်းဝႃႈၼွၼ်း ႁမ်ႉပေႃးၼမ်ပိူဝ်ႈယိုတ်ႈပွင်ပိုတ်းသႂ်ႇတႄႉ လဝ်ႈထူၼ်ႈၼၼ်ႉၼႆႉ။ ၵူၺ်းၵႃႈ ပေႃးပဵၼ်မိူင်းထႆးၼႆႉၼႆ မၢင်ႁိူၼ်းပိူၼ်ႈဢဝ်လဵင်ႉၼႂ်းႁိူၼ်းၶဝ်ၸိူင်ႉၼၼ်ၼႃႇ။ တွၼ်ႈၼင်ႇတူဝ်လဵၵ်ႉဢွၼ်ႇၼႆႉ ပေႃးမီးၶူၼ်ၶႅင်ဢႃႈ တူၺ်းလူး။ တေၵႂႃႇလဵင်ႉၵူၺ်ႈ ၵလႃးဢူၵ်းၶဝ်ဢၼ်ၼႆႉ။ ၵလႃးဢူၵ်း တိၵ်း ၵလႃးဢူၵ်း တိၵ်း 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 တိၵ်း။ ဢလူဝ်း ၵမ်း ၵမ်း ၵမ်း။ တူၺ်းသူပ်းမၼ်းၼႆႉၵေႃႈ ႁၢင်ႈၵဵဝ်ႇၵျေႃႇၼႃႇလႄႈလူး။ ၶိုၼ်းမႃးတူၺ်းၸၢင်ႉၶႃႈ။ မိူဝ်ႈပၢၼ်ႁဝ်းၵေႃႉလဵၵ်ႉ မိူဝ်ႈၵူႈပွၵ်ႈႁႆႈၵေႃႈ ၵႆႉတူၺ်းဢလွင်းၼႄႇ။ ၶႃႈဝႃႈ ၶႃႈၶႂ်ႈမီးၸၢင်ႉၼိုင်ႈတူဝ် တွၼ်ႈတႃႇတေၶီႇၵႂႃႇသူၼ် တၢင်းဝူၼ်ႉလုၵ်ႈဢွၼ်ႇမိူဝ်ႈၼၼ်ႉ။ တၢင်းဢၼ်ၶႃႈလဵင်ႉႁႄ တၢင်းတွင်ႉမၼ်းႁႄ လႆႈလႅပ်ႈတေဢမ်ႇၶႂ်ႈၺႃးၵၼ်ၼႃႇဝႃႈၼႆ။ သမ်ႉဢမ်ႇမီးငႃးသေတူဝ်။ လီႁၵ်ႉၼႃႇ တူဝ်ယႂ်ႇဝႃႈတူဝ်ယႂ်ႇ။ ဢႃႇယုလႆႈ 48 ပီၼႆၶႃႈၼႄႇ။ ဢၼ်ၼႆႉသမ်ႉ ဢႃႇယုလႆႈ 47 ပီၼႆၶႃႈၼႄႇ။ ဢူဝ်း ပၢၼ်လုင်းပၢၼ်ပႃႈဝႃႈ။ ဢႃႇယုလႆႈ 16 ပီၼႆၶႃႈၼႄႇ။ 16 ပီၼႆႉ ပေႃးဝႃႈပဵၼ်ၵူၼ်းၼႆၸိုင် ပေႃးပဵၼ်မၢဝ်ႇပဵၼ်သၢဝ်ယဝ်ႉ လဵင်ႉၽူဝ်ၸူဝ်ႈတေယႂ်ႇၵေႃႈ ဢမ်ႇငၢႆႈငၢႆႈ။ ၵမ်းၼႆႉသမ်ႉ တေမႃးတူၺ်းငူးၼႆၶႃႈ။ ငူး ငူး ဢူဝ်း ၼႆႉပဵၼ်ယၢင်ႇဢႃႈ ၸိူင်ႉဢၶၢင်ႇႁူဝ်ၶဵဝ်ၼႆႉ ၵႅမ်ႇၸႂ် ၼႆႉတေမီးငူးလိူမ်ယူႇၼႂ်းၼႆႉ တူၺ်းလူး ဢလူဝ်းလူဝ်း။ ပဵၼ်တူဝ်ႁၢင်ႈတူဝ်ႁဵင်လၢႆလၢႆၵေႃႈ ဢမ်ႇႁူႉဝႃႈ။ မၢင်မဵဝ်း ယႃႇပေဝႃႈ တေႁူႉၸၵ်းၸိုဝ်ႈဢႃႈ ယၢမ်ႈၵေႃႈ ဢမ်ႇယၢမ်ႈႁၼ်။ ၼူၵ်ႉယုင်ႈၶႃႈ။ ဢလူဝ်း မၼ်းဝၢႆႇမႃးတၢင်းၼႆႉလူး ၼၼ်ႉၼႃႇ။ ဢလူဝ်း ႁၢင်ႈလီၼႃႇတႄႉလူး။ ၶႃႈ ဢလူဝ်း ႁၢင်ႈလီ ႁၢင်ႈလီ ႁၢင်ႈလီဝႃႈ ႁၢင်ႈလီ တႄႉလူး။ ငၢမ်းမိူင်းၵႃႈလီလီ ဢၼ်ၼႆႉ ၵႃႈၼႄသၢဝ်။ မိူဝ်ႈပိၵ်ႇမၼ်းၵီႈၵေႃႈႁၢင်ႈလီ မိူဝ်ႈပိၵ်ႇမၼ်းဢမ်ႇၵီႈၵေႃႈႁၢင်ႈလီ။ မိူၼ်ပိူၼ်ႈၸၼ်ႁၢင်ႈဢဝ်လီလီဝႃႈ။ မိူင်းၵူၼ်းၼႆႉၵေႃႈ သမ်ႉလိူၵ်ႈလိူၵ်ႈမီးၶႃႈၼႄႇ။ ဢၼ်မီးႁၢင်ယၢဝ်းယၢဝ်းၼႆႉ တေပဵၼ်တူဝ်ၽူႈ။ ၼိုင်ႈဝၼ်းၼိုင်ႈဝၼ်းၼႆႉ တေဢမ်ႇဢဝ်ၵူၼ်းဢွႆႇၶဝ်ႈတူဝ်သတ်း တေဢမ်ႇဢဝ်ၵူၼ်းႁဵတ်းၵၢၼ်မၼ်း ၸိူဝ်းၼႆႉ ဢမ်ႇငၢႆႈငၢႆႈၼႄႇ။ ၼိုင်ႈဝၼ်းသမ်ႉလဵင်ႉသွင်ပွၵ်ႈၼႆၶႃႈ။ ႁဵတ်းသင်ၵေႃႈဢမ်ႇငၢႆႈငၢႆႈ ၶွၼ်ႉယႂ်ႇၵေႃႈမွင်းလူင်။ ၼႅပ်ႇၼမ်ႉၶဝ်ၼႅပ်ႇယၢင်ႁၢင်ႈလီၵျႃႉ သႅၼ်ႈသႅၼ်ႈသႂ်သႂ်။ လႄႇဝဵင်းၼႆႉ ပႃးၼမ်ႉၸွမ်ထူင်ႁႂ်ႈၼႆႁႄၵေႃႈ ၵိၼ်တိၵ်းတိၵ်း။ ဢၼ်ႁၼ်ယူႇၼၼ်ႉ တေပဵၼ်ၸူင်း ဝၢင်းႁေႃၶဝ်မိူဝ်ႈၼၼ်ႉၼႆၶႃႈယူႇၼႄႇ။ တႃႇႁင်းၶဝ်တႄႉ သိမ်းဝႆႉၶႅမ်ႉၵျႃႉ၊ တႃႇႁင်းၸၢဝ်းၶိူဝ်းတႄႉ ၸွမ်းယႃႉႁၢမ်ႈ ပေႃးဢမ်ႇၵိုတ်းႁၢင်ႈ။ ဢၼ်ၼႆႉတေမီးၸႂ်ၵၢင်ဝဵင်းၵမ်းလဵဝ် ၵႂၢင်ႈဝႃႈၵႂၢင်ႈ။ တၢင်းၼႂ်းမၼ်းမီးႁၢင်ႈတႄႉ ဢမ်ႇႁူႉၼႃႇ၊ လႄႇၵႂႃႇလႄႇမႃးၵေႃႈ ၶၢၼ်ႉပႅတ်ႈဢႃႉ။ ၶိုၼ်းမႃးဝႄႉတီႈၵၢတ်ႇ သေးၶျူဝ်ႇၼႆၶႃႈဝႃႈၼႄႇ၊ ဝႃႈၵႃႈၶၼ်သင်ႇထုၵ်ႇၼႆယဝ်ႉၼေႃႈ။ တေမႃးသိုဝ်ႉသိုဝ်ႉသၢႆႉသၢႆႉ တၢင်းၵိၼ်ဢိတ်းၼိုင်ႈ။ သိူဝ်ႈၶူဝ်းၼႆႉတႄႉ ၼမ်ပႆႇၸႂ်။ ၵူၺ်းၼႃႇ ၺႃးမိူဝ်ႈၵၢတ်ႇၸမ်ဝၢႆး ဝၢႆးဢမ်ႇၸႂ်ႈပိူၼ်ႈပေႃးပိၵ်ႉဢဝ်ၵွၼ်ႇၼႃႇၼႆႉ။ ၵိုၼ်းဝႃႈၵိုၼ်းတႄႉၵွၼ်ႇၼႃႇဢေႈ။ တၢင်းၼွၵ်ႈၼႆႉၵေႃႈ ပဵၼ်တၢင်းၵိၼ်တၢင်းယမ်ႉလၢႆလၢႆ တႃႇတေမိူဝ်းၵိၼ်တီႈၶွင်ႉ။ ထူဝ်ႇၼႆၶႃႈ ပႄႇပျုၵ်ႉ သမ်ႉတေပဵၼ်တၢင်းၵိၼ်ပၢင်ႇလၢႆႇ။ Oh my God. လႅင်ႉၽိုၼ်း လႅင်ႉထူဝ်ႇ လႅင်ႉထူဝ်ႇ ၶဝ်ႈမုၼ်းၵူၺ်ႈ ၶဝ်ႈမုၼ်းၵူၺ်ႈ။ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈႁိုဝ် ပွၵ်ႉၸီႇ။ ၸႃႉဢေႈ ႁူဝ် ႁူဝ် ဝႃႈ ႁူဝ်ႁၢႆ။ ၵိၼ်။ ၵႂႃႇလႄႇပဵၼ်ႁိုဝ်မႃးတင်းဝၼ်း မႃးသိုဝ်ႉယႃသၢႆႁူဝ် မႃးၺႃးတူဝ်လီႁၵ်ႉ ၽိူဝ်ႇၵႂႃႇသိုဝ်ႉသမ်ႉပဵၼ်သႅင်ႇတႆးၵေႃႉႁႃႉႁိုဝ်။ တႆးၵေႃႉမိူဝ်ႈႁဝ်းယူႇၸၼ်ႉပႅတ်ႇၸွမ်းၵၼ် ၸဵမ်မိူဝ်ႈပီ 2013 ပုၼ်ႉ ပူၼ်ႉမႃးၶၢဝ်းတၢင်း 10 ပီ မႃးတႄႇၼႃႈႁိူၼ်းတီႈမၼ်းတလေးၼႆဝႃႈၼႆႉ သမ်ႉလိူၵ်ႈလိူၵ်ႈၺႃးၵၼ်။ တႃႇဝၼ်းမိူဝ်ႈၼႆႉတႄႉ တေၵႂႃႇလိုဝ်ႈႁိုဝ်ၵွၼ်ႇ ထူပ်းၵၼ်မႂ်ႇၶႃႈ။